မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တီႈမိူင်းၶႄႇ ၵူၼ်းဝၢၼ်ႈၵူၼ်းမိူင်း ႁိမ်းၸမ် 200 လႆႈငိူင်ႉပၢႆႈယူႇတီႈလွတ်ႈၽေး။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းတဵင်ႈၶိုၼ်းၸၢႆႉပၢႆ 12 မိၼိတ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် တၢင်းႁႅင်းမၼ်းၼႆႉတႄႉၵေႃႈ 5.5 မႅၵ်ႉၼီႇၸုတ်ႉ တၢင်းပွတ်းတွၼ်ႈ ၵဝ်းသဵင်း ၼႂ်းဝဵင်းဢီႇပိၼ်ႇ ဝဵင်းလူင်သေၶျူၼ် မိူင်းၶႄႇၼႆၶႃႈဢေႃႈ။ သုၼ်ၵၢင်ၽႅၼ်ႇလိၼ်ဝႆၼႆႉတႄႉၵေႃႈ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ မွၵ်ႈ 6 ၵီႇလူဝ်ႇမႅတ်ႉၶႃႈ။ လႆႈႁူႉဝႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၼႆႉ 13 ၵေႃႉ လႆႈဢဝ်တူဝ်ၸိူဝ်းၶဝ်သူင်ႇၵႂႃႇတီႈႁူင်းယႃယႃၼႆဢေႃႈ။ ပေႃးယဝ်ႉၵေႃႈ လႆႈဢဝ်ၵူၼ်းဝၢၼ်ႈၵူၼ်းမိူင်း 196 ၵေႃႉၼႆႉ ငိူင်ႉၵႂႃႇယူႇဝႆႉတီႈလွတ်ႈၽေး။ မိူဝ်ႈလဵဝ် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ပၼ်တၢင်းၸွႆႈထႅမ်ပၼ်ၵူၼ်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈယူႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ ၵႆႉလႆႈငိၼ်းၶၢဝ်ႇငၢဝ်းၽႅၼ်ႇလိၼ်ဝႆၶႃႈၼေႃႈ။ မၢင်မိူင်းၵေႃႈဝႆဢိတ်းဢိတ်း မၢင်မိူင်းၵေႃႈဝႆသႅၼ်းပၢၼ်ၵၢင် မၢင်မိူင်းၵေႃႈဝႆသႅၼ်းႁၢဝ်ႈႁႅင်း လႄႈၽႅၼ်ႇလိၼ်ဝႆၼႆႉၼေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ မၼ်းမိူၼ်ၵၼ်ၼေႃႈ။ မၢင်တီႈၼႆႉဝႆတီႈဢၼ်ၵူၼ်းယူႇ မၢင်တီႈသမ်ႉဝႆဢၼ်ၵႆၵူၼ်းယူႇ မၢင်တီႈသမ်ႉဝႆၼႂ်းသမုတ်ႉတရႃႇ လႄႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးဝႃႈမၼ်းဝႆပိုၼ်ႉတီႈဢၼ်ၵႆၵူၼ်းဝႃႈ ၼႂ်းသမုတ်ႉတရႃႇဝႃႈ ၸိူဝ်းၼႆႉတႄႉၵေႃႈ မၼ်းပေႃးတိူဝ်ႉၶိုၵ်ႉၼေႃႈ။ ပေႃးဝႃႈမၼ်းဝႆၼႂ်းပိုၼ်ႉတီႈၵူၼ်းယူႇ ယဝ်ႉၵေႃႈမီးႁိူၼ်းတိုၵ်းသုင်ၼမ်ဝႃႈသင်ဝႃႈ ၸိူဝ်းၼႆႉၵေႃႈ တိူဝ်ႉၶိုၵ်ႉႁႅင်းၼေႃႈ။ တူဝ်ယၢင်ႇမၼ်းမိူၼ်ၸိူင်ႉၼင်ႇတီႈဝေႇၼေႇသုၺ်ႇလႃးၼႆႉ ဢၼ်ၼႆႉတိူဝ်ႉၶိုၵ်ႉႁႅင်းၼမ်တႄႉ ၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽွင်းတၢင်ၶႄႇၶဝ်ႈႁူပ်ႉထူပ်းတင်း ผอ. CAA တီႈထႆးၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းတၢင်ၶႄႇ လႆႈၶဝ်ႈႁူပ်ႉထူပ်းတင်း ၽူႈယႂ်ႇၵူၼ်းလူင် ผอ. CAA တီႈႁွင်ႈၵၢၼ်ၾၢႆႇၵၢၼ်မိၼ်ၸၢတ်ႈၸိုင်ႈမိူင်းထႆး။ တၢင်းၾၢႆႇၶႄႇၼၼ်ႉလၢတ်ႈဝႃႈ လွင်ႈၸမ်ၸႂ်ဝူင်ႈၵၢင်ၶႄႇလႄႈတင်းထႆး ၽွင်းယၢမ်းမိူဝ်ႈလဵဝ်ၼႆႉ ယူႇဝႆႉၼႂ်းငဝ်းလၢႆးတီႈဢၼ်လီတီႈသုတ်း ၼႂ်းပိုၼ်း မီးလွင်ႈပူၵ်းပွင် လွင်ႈႁူမ်ႈမိုဝ်းၵၼ် လၢႆလၢႆၾၢႆႇလၢႆလၢႆမဵဝ်း မီးလွင်ႈပဵၼ်ပၢႆးလႅၵ်ႈလၢႆႈ ဝူင်ႈၵၢင်ၵူၼ်းဝၢၼ်ႈၵူၼ်းမိူင်းယူႇၶိူဝ်းယႂ်း။ ၶႄႇယိၼ်းလီတီႈတေၵမ်ႉထႅမ်ပၼ်ႁႅင်း ၼႂ်းတွၼ်ႈၶွင်ၵၢၼ်သိုဝ်ႇသၢၼ်လႄႈ ၵၢၼ်ၵပ်းသၢၼ် ၾၢႆႇလွင်ႈၵၢၼ်မိၼ်ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ ပိူဝ်ႈၵမ်ႉထႅမ်ပၼ်ႁႅင်း လွင်ႈႁူမ်ႈမိုဝ်းတီႈဢၼ်တိူဝ်းၵႅၼ်ႇၶႅင်ၼႅၼ်ႈၼႃမႃး ၵေႃႈတေၸွႆႈႁဵတ်းႁႂ်ႈလွင်ႈပူၵ်းပွင် လွင်ႈသၢင်ႈ လွင်ႈမိတ်ႈၵိုဝ်းၸမ်ၸႂ်ဝူင်ႈၵၢင်ၶႄႇလႄႈတင်းထႆး ၼႂ်းထႅင်ႈၶၢဝ်းတၢင်း 50 ပီတၢင်းၼႃႈ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇထႆးၵေႃႈလၢတ်ႈဝႃႈ ၶႄႇလႄႈထႆးၼႆႉ မီးလွင်ႈၸမ်ၸႂ်ၼႅၼ်ႈၼႃၵၼ်မႃး ၼႂ်းတွၼ်ႈၶွင်ၵၢၼ်မိၼ်ၼႆၶႃႈဢေႃႈ။ ၶႄႇၼၼ်ႉမီးထႅၵ်ႉၼူဝ်ႇလူဝ်ႇၵျီႇဢၼ် တေလႆႈဝႃႈ ဢၼ်ၶိုတ်းၵၢပ်ႈၶိုၼ်ႈၼႃႈၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢဝ်ၵႂႃႇၸႂ်ႉၼႂ်းလႆႈၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင် တေလႆႈဝႃႈမီးၶိူင်ႈၸႂ်ႉၶူဝ်းတိုဝ်း ထႅၵ်ႉၼူဝ်ႇလူဝ်ႇၵျီႇဝႃႈသင်ဝႃႈ ၸိူဝ်းၼႆႉ တီႈဢၼ်မၼ်းၶိုတ်းၵၢပ်ႈ တေလႆႈဝႃႈ ႁဵတ်းၸိူင်ႉၼႆၼေႃႈ ဢဝ်ၵႂႃႇၸႂ်ႉတိုဝ်းၼႂ်းတွၼ်ႈၾၢႆႇၵၢၼ်မိၼ် ၶိူဝ်းမိၼ် ဢၼ်ၵူၼ်းမိူင်းၶီႇဝႃႈသင်ဝႃႈ ၸိူဝ်းၼႆႉ ၼင်ႇၶိုတ်းၵၢပ်ႈၼႆ ထႆးၼႆႉၵေႃႈ ယိၼ်းလီတီႈတေၵမ်ႉထႅမ် ပိူဝ်ႈတႃႇသၢင်ႈလွင်ႈၵပ်းသၢၼ် ပိူင်လႆႈလွင်ႈႁူမ်ႈမိုဝ်း ဢၼ်မီးၽွၼ်းပၢင်ႇၽွၼ်းလီ ႁူမ်ႈၵၼ် ဝႃႈႁဵတ်းၼႆၶႃႈဢေႃႈ။ ၼင်ႇႁိုဝ် လွင်ႈမိတ်ႈၵိုဝ်းၸမ်ၸႂ်ၵၼ်ၼႆႉ သမ်ႉပေႃးတေတိူဝ်းၼႅၼ်ႈၼႃၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းတၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ဢူဝ်ႈ ၶႄႇၼႆႉ မေႃလၢတ်ႈၼႃႇၼေႃႈ ၼႆၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ၶၼ်ၶမ်း တီႈၼႂ်းမိူင်းထႆးၶႃႈၼေႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 63,850၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,050။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 62,580၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 64,850 ၶႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၼ်ႇၼႆႉ လႅၵ်ႈလႆႈငိုၼ်းထႆး 33.31 ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 9,670,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,770,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 9,100,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,200,000။ ၶမ်းသႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 9,510,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,610,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵႅပ်ႈၼႆႉ တေၶၢႆလႆႈယူႇ 8,950,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,050,000 ၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေ တေလႅၵ်ႈငိုၼ်းၸၢတ်ႈ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈယူႇ 4,340၊ 1 ယူႇရူဝ်ႇ တေလႅၵ်ႈလႆႈ 4,935၊ 1 တေႃႇလႃႇသိင်ႇၵပူဝ်ႇ လႅၵ်ႈလႆႈ 3,280၊ 1 ယွၼ်ႇ လႅၵ်ႈလႆႈ 637၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 2,987။ ပေႃးဝႃႈႁဝ်းၶႃႈမီးငိုၼ်းၸၢတ်ႈသေ တေလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,450၊ 1 ယူႇရူဝ်ႇ တေလႆႈပၼ်ယူႇ 5,065၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,380၊ 1 ယွၼ်ႇ တေလႆႈပၼ်ယူႇ 654၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,066 ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 770။ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆး 100,000 ၼႆႉ တေလႅၵ်ႈလႆႈယူႇ 750 ၼႆၶႃႈ။ ၼႆႉၵေႃႈပဵၼ်ၶၼ်ၶမ်းလႄႈၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၼ်ၶမ်းၼႆႉ မိူၼ်ႁၢင်ႈဝႃႈမၼ်းလူင်း မိူဝ်ႈတႄႇမၼ်းၼႆႉတႄႉၵေႃႈ လွမ်ဝူၼ်ႉဝႃႈ ဢူဝ်း ၸွင်ႇမၼ်းတေလူင်းမႃးပဵၼ် 50,000 ဝႃႈ 40,000 ဝႃႈ သင်ဝႃႈၸိူင်ႉၼႆၼေႃႈ ၼႆၶႃႈၼေႃႈ။ မၼ်းၵေႃႈဢမ်ႇပႆႇပူၼ်ႉလႆႈႁူၵ်းၶႃႈၼေႃႈ၊ ယင်းတိုၵ်ႉပဵၼ်ၼႂ်းသဵၼ်ႈ 60,000 ပၢႆ 60,000 ပၢႆ ၶိုၼ်ႈၶိုၼ်ႈလူင်းလူင်းယူႇ ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်း တႅၵ်ႈၼိူင်းၵၼ်တင်းမိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ တေလႆႈဝႃႈလူင်းမႃးယူႇ ဢိတ်းၼိုင်ႈယဝ်ႉၼင်ႇၵဝ်ႇ ႁဵတ်းၸိူင်ႉၼႆၶႃႈၼေႃႈ။ သၢႆငၢႆငဝ်းလၢႆးမၼ်း တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈႁႂ်ႈၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။